မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယမ်ႉလႄႈ ၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ၽတ်ႉၶဝ်ႈမိူင်းၶႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆးၶေႃႈမုၼ်း လိုၼ်းသုတ်း မိူဝ်ႈၵၢင်ၶိုၼ်းတီႈပူၼ်ႉမႃးၶႃႈၼႃႇ လႆႈႁူႉဝႃႈ လူမ်းလႅင်ႉလူင်ပႃႇဝီႇၼႆႉၶႃႈ လႆႈလတ်းၽၢၼ်ႇမိူင်းၶႄႇၵႂႃႇယဝ်ႉၼႆၶႃႈဢေႃႈ။ ဝၢႆးလင်သေ ၽတ်ႉၶိုၼ်ႈၾင်ႇတီႈဝဵင်းလူင်ၸိူဝ်ႉၸဵင်း မိူဝ်ႈၵၢင်ၶိုၼ်းလိုၵ်ႉဝၼ်းထီႉ 11 တီႈပူၼ်ႉမႃးၼၼ်ႉႁေၵေႃႈ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ မုင်ႈၼႃႈသူႇၸူး ပၢင်ႇလၢႆႇလိူင်ၼႆၶႃႈ။ ပႄႉသမ်ႉဝႃႈ လူမ်းလႅင်ႉလူင်ၼႆႉ မၼ်းတေဢူၼ်ႈဢွၼ်ႇလူင်းၵႂႃႇယဝ်ႉၵေႃႈ မၼ်းဢွၵ်ႇၵႂႃႇယဝ်ႉဝႃႈၼႆသေတႃႉ ၵူၺ်းၵႃႈ လွင်ႈလူႉလွင်ႈသုမ်းလႄႈ ၽွၼ်းတုမ်ႉယွၼ်ႈၼႆတႄႉၵေႃႈ မီးတင်းၼမ်တင်းလၢႆယဝ်ႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈ။ တွၼ်ႈထီႉၼိုင်ႈ သဵၼ်ႈတၢင်းၶိုၼ်ႈၾင်ႇ ၶွင်လူမ်းလႅင်ႉလူင်ၼႆႉၼႆ လူမ်းလႅင်ႉလူင်ပႃႇဝီႇၼႆႉ ၽတ်ႉၶိုၼ်ႈၾင်ႇ ပွၵ်ႈၵမ်းထီႉၼိုင်ႈ တီႈမိူင်းဝီႇဝဵၼ်ႇၼႆၶႃႈၼေႃႈ ဝဵင်းလူင်ၸိူဝ်ႉၸဵင်းၶႃႈ။ ဢွၼ်ၼႃႈတီႈတေၵႂႃႇၶိုၼ်ႈၾင်ႇထႅင်ႈတီႈၼိုင်ႈ ပဵၼ်တီႈထီႉသွင် တီႈႁိမ်းႁွမ်းဢၼ် ၵူၼ်းဝၢၼ်ႈၵူၼ်းမိူင်းယူႇသၢင်ႈသဝ်းၼမ်ၼႃၼႆၶႃႈ။ ဝႃႈတီႈၼၼ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ယူႇၶျိင်ႇ ၼႂ်းဝဵင်းလူင်ဝိၼ်ႇၸူဝ်း လူၺ်ႈတၢင်းႁႅင်း 144 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆဢေႃႈ။ ၽွၼ်းတုမ်ႉယွၼ်ႈၶႃႈ တူၼ်ႈမႆႉလႄႈ ၶူဝ်းႁိူၼ်း ဝႃႈသင်ဝႃႈၸိူင်ႉၼႆ လႆႈလူႉၵွႆၵႂႃႇ တင်းၼမ်တင်းလၢႆၶႃႈဢေႃႈ။ တီႈမိူင်းဝႃႇသျိင်းၼႆႉၶႃႈၼႃႇ လူမ်းလႅင်ႉလူင်ၼႆႉၶႃႈ မၼ်းႁႅင်းၼႃႇဢလႃးၼႆသေၵေႃႈ ႁဵတ်းႁႂ်ႈတူၼ်ႈမႆႉလူမ်ႉၵႂႃႇၼႆႉ 1300 တူၼ်ႈ ၼႂ်းၼၼ်ႉ ဢၼ်ထွၼ်ႁၢၵ်ႈထွၼ်ႁူဝ်ၼႆႉ မီးယူႇ 700 တူၼ်ႈၶႃႈ။ တူၼ်ႈမႆႉမၢင်တူၼ်ႈၼႆႉၼႆ လူမ်ႉတဵင်သႂ်ႇ သဵၼ်ႈတၢင်းသၢႆတၢင်း ဝႃႈသင်ဝႃႈၸိူင်ႉၼႆ တင်းၼမ်တင်းလၢႆ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တင်းလႃးဝႃႈ ဢဝ်တင်းလူတ်ႉ ဢဝ်ၶိူင်ႈၸႂ်ႉၶူဝ်းတိုဝ်းၼႆႉၶႃႈၼေႃႈ မႃးၽဵဝ်ႈမႃး ဢဝ်ပႅတ်ႈၵိင်ႇမႆႉတူၼ်ႈမႆႉဢၼ်လူမ်ႉၸိူဝ်းၼႆႉၼႆၶႃႈ။ ၼမ်ႉထူမ်ႈၶင်ႁဵဝ်ၵေႃႈ ထိုင်တီႈတိူဝ်ႉၶိုၵ်ႉတေႃႇလူတ်ႉၵႃးလႄႈ ၸိူဝ်းၼႆႉ တင်းၼမ်တင်းလၢႆၶႃႈ။ တီႈႁိမ်းႁွမ်း ဢၼ်ၼမ်ႉၾူၼ်တီႈဢၼ်တူၵ်းလူင်းမႃး ၼင်ႇတႄႉတႄႉဝႃႈဝႃႈ ၾၢႆႇၼိုင်ႈၵေႃႈ ၼမ်ႉပၢင်ႇလၢႆႇပုင်ႈၶိုၼ်ႈႁဵတ်းၼႆႁဵဝ်ၵေႃႈ ႁဵတ်းႁႂ်ႈၼမ်ႉထူမ်ႈ ၼႂ်းပိုၼ်ႉတီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼႆႉတင်းၼမ် ပိုၼ်ႉတီႈၵၢၼ်ၽုၵ်ႇသွမ်ႈၼႆႉၵေႃႈ တိူဝ်ႉၶိုၵ်ႉၼမ်ၼႃႇၶႃႈ။ ၶူဝ်းသူၼ်မၢင်တီႈမၢင်တွၼ်ႈၼႆႉ ၸူမ်ယူႇတႂ်ႈၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းမိူင်းမၢင်ၵေႃႉၼႆႉ ၶဝ်လၢတ်ႈဝႃႈ ဢမ်ႇတွၼ်ႉယၢမ်ႈႁၼ်ၼမ်ႉၼမ်လူင် ပေႃးထၢၼ်ႇၼႆႉမႃးသေပွၵ်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈ လိၼ်ၵူၼ်ႇလိၼ်ပင်းၶႃႈ။ ဢိင်ၼိူဝ်လူမ်းလႅင်ႉလူင်ၶဝ်ႈၼႆႉႁဵဝ်ၵေႃႈ လိၼ်ၵူၼ်ႇပင်း မၢၵ်ႇႁိၼ်ၵွၼ်ႈယႂ်ႇၵွၼ်ႈလူင်ၼႆႉၶႃႈၼႃႇ ႁူင်ႈတူၵ်းလူင်းမႃးပိၵ်ႉ သဵၼ်ႈတၢင်းသၢႆတၢင်း ၼႂ်းၵႄႈလွႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ႁဝ်းမႃးတူၺ်းသဵၼ်ႈသၢႆမၢႆၵူၼ်း တီႈဢၼ်လႆႈငိူင်ႉပၢႆႈၶႃႈၼေႃႈ။ ဢိင်ၼိူဝ်လူမ်းလႅင်ႉလူင်ၼႆႉ မၼ်းယႂ်ႇမၼ်းပၼ်ႇၵႂၢင်ႈ ႁဵတ်းၸိူင်ႉၼႆႁဵဝ်ၵေႃႈ တိူဝ်ႉၶိုၵ်ႉၵူၼ်း 2 လၢၼ်ႉပၢႆၼႆဢေႃႈ။ ၼႂ်း 2 လၢၼ်ႉပၢႆၼႆႉ မၼ်းၵေႃႈပႃးလၢႆလၢႆတီႈၶႃႈၼႃႇ။ မိူၼ်ၸိူင်ႉၼင်ႇ တီႈဝဵင်းလူင်ၸိူဝ်ႉၸဵင်းၼႆႉ 170,000 ပၢႆ၊ တီႈဝဵင်းလူင်သျၢင်ႇႁၢႆႉ 290,000 ပၢႆ၊ တီႈဝဵင်းလူင်ၾူႇၸဵၼ်ႇ 180,000 ပၢႆ။ လိူဝ်သေၼၼ်ႉ တီႈပၵ်ႉၵိင်ႇၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးမိူၼ်ၵၼ်ၼႆၶႃႈၼေႃႈ။ ပီႇၸိၼ်း ဝဵင်းလူင်ၶွင်မိူင်းၶႄႇၶႃႈ။ ပိုၼ်ႉတီႈတီႈၼႆႈၵေႃႈၼႆ လႆႈဢဝ်ၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 100,000 ၵေႃႉၸိူဝ်းၼႆႉ လႆႈၶၢႆႉၵႂႃႇယူႇတီႈလွတ်ႈၽေး ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၽွၼ်းတုမ်ႉယွၼ်ႈ လွင်ႈဢွၵ်ႇၶၢဝ်းတၢင်းၶႃႈ။ ၵႂၢင်းႁိူဝ်းမိၼ် ၽူႇတူင်ႇ လႄႈ ႁူင်သဵဝ်ႇ ၼႂ်းသျၢင်ႇႁၢႆႉ လႆႈပိုၼ်ၽၢဝ်ႇ ယုၵ်ႉလိူၵ်ႈၵိုတ်း လွင်ႈဢွၵ်ႇၶၢဝ်းတၢင်းၼႆႉ ထိုင် 653 လႄႈၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 130% ၼႆၶႃႈဢေႃႈ။ ႁူမ်ႈပႃးထိုင် လူတ်ႉၾႆးတၢင်းဝႆးသုင်ထႅင်ႈ 1600 လႄႈၶႃႈ တီႈဢၼ်လႅၼ်ႈလတ်းၽၢၼ်ႇသဵၼ်ႈတၢင်း ပွတ်းဝၼ်းဢွၵ်ႇၼႆၶႃႈၼေႃႈ ၵေႃႈလႆႈၵိုတ်းၵႂႃႇၸူဝ်ႈၶၢဝ်း ႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ငိုၼ်းတိုၼ်းဢၼ်လႆႈသဵင်ႈၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ လူမ်းလူင်ပွၵ်ႈၵမ်းၼႆႉ ယူႇတီႈၵေႃႇၵမ်ႇမၵၢၼ်ၾၢႆႇပူၵ်းပွင်မိူင်းၶႄႇၶႃႈၼေႃႈ NDRC ၼႆႉၵေႃႈ လႆႈပၼ်ငူပ်ႉငိုၼ်းတိုၼ်းၶိုၵ်ႉၶၵ်ႉၶႃႈၼေႃႈ ထႅင်ႈ 100 လၢၼ်ႉယႂၼ်ႇၶႃႈ။ ပေႃးဝႃႈတူၵ်းငိုၼ်းဢမေႇရိၵၼ်ႇၵေႃႈ 14 လၢၼ်ႉတေႃႇလႃႇဢမေႇရိၵၼ်ႇၶႃႈ ပိူဝ်ႈတႃႇမွပ်ႈပၼ် ၽူႈမီးပုၼ်ႈၽွၼ်းတီႈၸိူဝ်ႉၸဵင်းၼႆႉ ဢဝ်ၵႂႃႇမႄးၶူင်းသၢင်ႈပိုၼ်ႉထၢၼ် ဢမ်ႇဝႃႈတေပဵၼ်သဵၼ်ႈတၢင်းသၢႆတၢင်း ႁူင်းႁဵၼ်းႁူင်းယႃ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႂ်းပွၵ်ႈၵမ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ China Daily ႁွင်ႈၵၢၼ်ၶၢဝ်ႇ သိၼ်ႇႁူဝ်ႇ ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်းၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽေးသၽႃႇဝ တီႈလႂ်တေႃႇလႂ် သဵမ်ႇဝႃႈၼႆၶႃႈၼေႃႈ မၼ်းၵေႃႈတိုၵ်ႉၶိုၵ်ႉႁႅင်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈႁႅင်း တႃႇတေမႄးၶိုၼ်း ယဝ်ႉၵေႃႈ မႄးၵေႃႈ ဢမ်ႇၸႂ်ႈလႆႈဝႃႈမႄးလၢႆလၢႆၶႃႈၼေႃႈ မၼ်းၵေႃႈလႆႈသဵင်ႈငိုၼ်းသဵင်ႈတွင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈၶႃႈ ၶႂ်ႈယွၼ်းလၢတ်ႈဝႃႈ ၸိုဝ်ႈဝဵင်းၸိူဝ်းၼႆႉၶႃႈၼႃႇ ပေႃးဝႃႈၶႃႈဢွၵ်ႇသဵင် ဢမ်ႇပီႈဢမ်ႇၽဵၼ်ႈၼႆ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်သဵင်ၶႄႇၸိူင်ႉၼႆၶႃႈၼေႃႈ ယဝ်ႉၵေႃႈသမ်ႉဢဝ်တင်းလိၵ်ႈဢင်းၵိတ်ႉ လိၵ်ႈထႆးတႅမ်ႈဝႆႉ ႁဵတ်းၸိူင်ႉၼႆၶႃႈ။ ဢဝ်မၢင်ပွၵ်ႈမၢင်လႄႈ သဵင်မၼ်းတေဢမ်ႇပေႃးပီႈႁဵတ်းၼႆ ဢၼ်ၼႆႉၵေႃႈယွၼ်းၼွမ်းယူႇၶႃႈၼႃႇ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငဝ်းတီႈဝဵင်းၵဵင်းမႆႇၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈပွမ်တူဝ်ပဵၼ်ၵူၼ်းဢႅဝ်ႇလႄႇၼွၵ်ႈမိူင်းႁေၵေႃႈ တီႉၺွပ်းၵုမ်းတူဝ်ၵူၼ်းမိူင်းႁူမ်ႈတုမ် ၼႂ်းတၢင်းၽိတ်းတီႈဝႃႈ ဢွၼ်ဢဝ်ၵူၼ်းဢႅဝ်ႇလႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၼႂ်လႃႈ 9 မူင်းၶိုင်ႈ ၸဝ်ႈၼႃႈတီႈၾၢႆႇၵၢၼ်ဢႅဝ်ႇလႄႇတွင်ႈတဵဝ်းၶႃႈၼေႃႈ လႆႈႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ် သူဝ်းမူဝ်းဢွင်ႇ ဢႃႇယုလႆႈ 39 ပီ ပဵၼ်ၵူၼ်းမိူင်းႁူမ်ႈတုမ် တီႈႁိမ်းႁွမ်းဝတ်ႉၸေႇတီႇလူင် ဢိူင်ႇၽြႃးသိင် ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႆႇ။ ဝၢႆးလင်သေ သိုပ်ႇႁူႉဝႃႈ မၼ်းၸၢႆးၼႆႉ မီးလွင်ႈလွမ်ႁဵတ်းၵၢၼ်ပၢႆးမၢၵ်ႈမီး ဢွၼ်ဢဝ်ၵူၼ်းဢႅဝ်ႇလႄႇ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆၶႃႈ။ လွင်ႈတူင်ႉၼိုင်ၼႆႉ ပွၵ်ႈၵမ်းၼႆႉၼႆၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸႂ်ႉလွၵ်းလၢႆး ပွမ်တူဝ်ပဵၼ်ၵူၼ်းဢႅဝ်ႇလႄႇၸၢဝ်းမႅၵ်ႉသီႇၵူဝ်ႇၼႆၶႃႈၼေႃႈ ပိူဝ်ႈတႃႇ တိတ်းတေႃႇၵပ်းသိုပ်ႇၸူးမၼ်းၸၢႆး ဢုပ်ႇၸွမ်းမၼ်းၸၢႆးႁေၵေႃႈ ၵဵပ်းႁွမ်တွမ်ၸူးဝႆႉ သၢင်ႈသေလၵ်းထၢၼ် ထိုင်တီႈမၼ်ႈၸႂ်ဝႃႈ မၼ်းၸၢႆးၼႆႉပဵၼ်ၵူၼ်းဢွၼ်ဢဝ်ၵူၼ်းဢႅဝ်ႇလႄႇတႄႉဢေႃႈၼႆႁေၵေႃႈ တီႉၺွပ်းၵုမ်းတူဝ်မၼ်းၸၢႆးလႆႈၼႂ်းပွၵ်ႈၵမ်းၼႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁေၵေႃႈ ပၼ်တူတ်ႈတၢမ်ႇတၢင်းၽိတ်းမၼ်းၸၢႆး ဝႃႈလူၺ်ႈလွင်ႈ ၼိုင်ႈ ႁဵတ်းၵၢၼ်ပၢႆးမၢၵ်ႈမီး ဢွၼ်ဢဝ်ၵူၼ်းဢႅဝ်ႇလူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ၊ သွင် ဢွၼ်ဢဝ်ၵူၼ်းဢႅဝ်ႇလႄႇ သပ်းလႅင်းၼႄၵူၼ်းဢႅဝ်ႇလႄႇ ဢၼ်ပိူၼ်ႈႁွင်ႉဝႃႈ မၵ်းၵုထဵတ်ႉ ၵႆႉ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉႁေ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉ ၸႂ်ႉလူတ်ႉလူၺ်ႈတီႈဢမ်ႇမႅၼ်ႈၸွမ်းၼင်ႇတီႈဢၼ်လူင်းသိုဝ်ႈသၢႆမၢႆဝႆႉ။ ၶေႃႈထီႉသီႇၼႆႉၵေႃႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉၶႂၢင်ႉ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း။ ႁႃႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်ပၢႆးမၢၵ်ႈမီးလူၺ်ႈတီႈဢမ်ႇၸွမ်းပိူင်ၼႆၶႃႈၼေႃႈ။ ပွင်ႇဝႃႈ မၼ်းၸၢႆးၼႆႉ ၺႃးဢဝ်တၢင်းၽိတ်းၵႂႃႇၼႆႉ ပဵၼ်ႁႃႈၶေႃႈၵမ်းလဵဝ်ၶႃႈၼႃႇ။ ဝၢႆးလင်သေ တီႉၺွပ်းၵုမ်းတူဝ်ယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈ ႁူင်းပလိၵ်ႈမိူင်းၵဵင်းမႆႇၶႃႈၼေႃႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ သိုပ်ႇၼႆႉၵႂႃႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶဵင်ႈၶႅင် ၵူတ်ႇထတ်းၵႂႃႇထႅင်ႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်းပႃး ပေႃးဝႃႈႁူပ်ႉထူပ်းႁၼ်ၼႆၵေႃႈ ပွင်ႇလႅင်းပၼ်လႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉပလိၵ်ႈၾၢႆႇၵၢၼ်ဢႅဝ်ႇလႄႇၵဵင်းမႆႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ တီႈမိူင်းထႆးၼႆႉ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းႁႅင်းတႄႉတႄႉယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၵွပ်ႈၼၼ်လႄႈ ၾၢင်ႉယူႇၾၢင်ႉၵိၼ်ၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ဢၼ်လမ်ႇလွင်ႈတႄႉၵေႃႈ ၶႂ်ႈတိုၵ်းသူၼ်းပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းယူႇတႃႇသေႇ ထွမ်ႇၶၢဝ်ႇငၢဝ်းယူႇၵူႈမိုဝ်ႉၵူႈဝၼ်းၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈ ႁူႉငဝ်းလၢႆးၶိုတ်းတၼ်း ႁႅဝ်ၵေႃႈ ၾၢင်ႉယူႇၾၢင်ႉၵိၼ်။ တႄႉတႄႉမၼ်း တီႈဝဵင်းၵဵင်းမႆႇၼႆႉ မိူဝ်ႈဢွၼ်ၼႃႈၼႆႉၵေႃႈ မၼ်းယၢမ်ႈမီးပွၵ်ႈၼိုင်ႈယဝ်ႉၶႃႈၼႃႇ။ ဢၼ်ၼၼ်ႉပဵၼ်ၼၢင်းယိင်းၶႃႈၼေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်တီႈ လွႆသုထဵပ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။